မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉ ႁဝ်းမႃးၵၢၼ်တီႈၵုသူဝ်ႇ ၶိုၼ်ႈၵၢၼ်ၶိုၼ်ႈၵျွင်း ဢွင်ႈတီႈဝတ်ႉတွၼ်ႈယႂ်ႇ လမ်းလုၵ်ႈၵႃႇ ပထုမ်ထႃၼီး ၼႆၶႃႈၼေႃႈ။ ၶႃႈၵေႃႈမႃးႁွတ်ႈ ပွၵ်ႈၼႆႉပဵၼ်ပွၵ်ႈတၢင်းသုတ်း ၼႆၶႃႈၼေႃႈ။ ၵႂၢင်ႈယႂ်ႇတႄႉၶႃႈၼေႃႈ။ ၼႆၶႃႈ ဢဝ်ၼၢင်းလုၵ်ႈသၢဝ်မႃးႁဵတ်းၵၢၼ်တီႈၵုသူဝ်ႇ ၶိုၼ်ႈဝတ်ႉၶိုၼ်ႈဝႃး ၼႆၶႃႈၼေႃႈ။ ၽႂ်တီႈယူႇၸမ်ထႅဝ်ၼႆႉၵေႃႈ မႃးၶိုၼ်ႈမႃးလူႇမႃးဝႆႈၵၼ်လႆႈၵေႃႈလႆႈၶႃႈၼေႃႈ။ ၵူၼ်းၵေႃႈၵိုၼ်းၼႃႇၶႃႈ မႃးလႆႈပဵၼ်ၸဝ်ႈၶႃႈ။ ဝႃႈသေ ႁဝ်းလူႇႁဝ်းဝႆႈယဝ်ႉၵေႃႈ ႁဝ်းၵေႃႈၼင်ႈလူတ်ႉၼင်ႈၵႃးမႃးတီႈ တေၵႂႃႇဝႆႈၽယႃးၼၢၵ်ႈ ၼႆၶႃႈၼေႃႈ၊ ၼၵ်ႉၵႃး ၼႆၶႃႈၼေႃႈ။ ပိူၼ်ႈၵေႃႈတေမီးလူတ်ႉၵွပ်ႉလူတ်ႉၼႆၵေႃႈ ပရိၵၢၼ်ပၼ် ၼႆၶႃႈၼေႃႈ၊ ႁပ်ႉသူင်ႇထိုင်တီႈၼႆၶႃႈ။ ၼႆၵေႃႈ မႃးႁွတ်ႈယဝ်ႉၶႃႈ။ ပေႃးၶဝ်ႈမႃးႁွတ်ႈယဝ်ႉၼႆၵေႃႈ ႁဝ်းၵေႃႈမႃးသိုဝ်ႉတၢင်းလူႇတၢင်းတၢၼ်း ပဵၼ်ႁၢင်ႈၼႃႇၵႃး မႃးလူႇမႃးဝႆႈ မႃးယွၼ်းသူးၵေႃႈ ၸင်ႇၶႂ်ႈၶဝ်ႈၵႂႃႇ ၼႆၶႃႈၼေႃႈ။ ဝႃႈသေ လူႇယဝ်ႉယႃႇယဝ်ႉၵေႃႈ ၼႆၶႃႈၼႃႇ ထၢႆႇၶႅပ်းႁၢင်ႈသေၵမ်းၶႃႈၼေႃႈ။ လူႇၶႅပ်းၼႃႇ ၼႆၶႃႈ ၶဝ်ႈမႃးတၢင်းၼႂ်းယဝ်ႉၶႃႈၼေႃႈ။ တေပဵၼ်ၶူဝ်လႆပိူၼ်ႈႁဵတ်းဝႆႉၼေႃႈ ယၢဝ်းၼေႃႈ တင်းသွင်ၽၢၵ်ႇၶၢင်ႈတၢင်း ပဵၼ်ၼႃႇၵႃးၽယႃးၼၢၵ်ႈ ဢဝ်မုင်းဝႆႉႁွပ်ႈတင်းသွင်ၽၢၵ်ႇၶႃႈၼေႃႈ။ ၼႆၶႃႈ ပႆမႃး ယႃႇတေမႆႈဢိတ်းၶႃႈၼေႃႈ။ ၶဝ်ႈမႃးမႅၼ်ႈၵၢင်ဝၼ်း တဵင်ႇလီလီငၢမ်းၶႃႈၼေႃႈ။ ပေႃးဝႃႈၶႂ်ႈပႆငၢႆႈတႄႉၵေႃႈ ၵၢင်ၼႂ်ၸဝ်ႉႁေ တီႈႁေ မၼ်းၵေႃႈႁူဝ်ၶမ်ႈၼႆၶႃႈၼေႃႈ။ မၼ်းၵေႃႈပေႃးမႃးၶၢဝ်းၼႆႉၵေႃႈ ပႃးၸွင်ႇၶႃႈၵေႃႈလႆႈၶႃႈၼေႃႈ။ ႁဝ်းၶႃႈတႄႉ ဢမ်ႇႁူႉဝႆႉၶႃႈၼႃႇ ၶႃႈလႄႈ လႆႈပႃးမႃးၶႃႈၼေႃႈ လႅတ်ႇမႆႈၼႆၶႃႈ။ ၶဝ်ႈမႃးထိုင်တၢင်းၼႂ်းသိုဝ်ႈတႄႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ႁၢင်ႈၼႆႉၼႃႇၶႃႈ ပိူၼ်ႈတေႁၢင်ႈႁႅၼ်းဝႆႉၶႃႈၼေႃႈ။ တွၼ်ႈတႃႇႁႂ်ႈတီႈၵျိူၵ်ႈထၢႆႇၶႅပ်းႁၢင်ႈၼႆႉ ၶႅမ်ႉၼႃႇၶႃႈ မီးၸေးမီးၸႅတ်ႈၼႃႇၶႃႈ။ ၽႂ်တီႈယူႇၸမ်ထႅဝ်ၼႆႉၵေႃႈ ယႃႇလိုမ်းမႃးဢႅဝ်ႇမႃးလႄႇၶႃႈၼႃႇ။ မႂ်ႇသုင်ၶႃႈ။